မႂ်ႇသုင်ၶႃႈ မႂ်ႇသုင် ဝၼ်းၼႆႉ ဝၼ်းထီႉ 5။ ဝၼ်းထီႉ 5 ယႃႇလွင်ႈၶႃႈၼေႃႈ။ ၼႂ်းဝၼ်းထီႉ 5 6 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းယမ်ထိုင် သင်ၶၸဝ်ႈလႄႈ ပထမီႇၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၽူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ။ ၵွပ်ႈပိူဝ်ႈသင်လႄႈ တေမႃးၵဵပ်းဢဝ်ၶၢဝ်ႇ တီႈပီႈၼွင်ႉႁဝ်းၶႃႈ တၢင်းမိူင်းတႆးပွတ်းၵၢင် တီႈမိူင်းတႆးပွတ်းၵၢင်ၼႆၶႃႈၼေႃႈ၊ မိူင်းတႆးပွတ်းၵၢင် မိူၼ်ၸိူင်ႉၼင်ႇ ႁဝ်းၶႃႈလႆႈႁၼ် ပီႈၼွင်ႉၶဝ်လၢႆလၢႆၵေႃႉ ဢဝ်တၢင်ႇဝႆႉ ဢၼ်ႁဝ်းၶႃႈ ဢၼ်ႁဝ်းၶႃႈမုင်ႈမွင်းဝႃႈ SSPP လႄႈ RCSS တေပဵၼ်ၸုမ်းလဵဝ်ၵၼ် ဢၼ်ဝႃႈၼၼ်ႉၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ပေႃးၶႃႈမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ် ၸွမ်းၼႂ်းမုၵ်ႉၸုမ်း SSPP လႄႈ RCSS ၽၢႆႇၼိုင်ႈၼႆႉတႄႉ ယိုၼ်ႈမိုဝ်းၶဝ်ႈၵႂႃႇၼႆႉတႄႉ မၼ်းသုတ်းၶႅၼ်ယဝ်ႉၶႃႈ။ ၽၢႆႇၼိုင်ႈ ယိုၼ်ႈမိုဝ်းၶဝ်ႈၵႂႃႇ မၼ်းသုတ်းၶႅၼ်ယဝ်ႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၽၢႆႇပုၼ်ႉ ၶႅၼ်တႄႉယၢဝ်းယူႇ ၵူၺ်းၵႃႈ ဢၼ်တေယိုၼ်ႈမႃး တႃႇတေဢဝ်လွင်ႈၽွမ်ႉႁူမ်ႈၼၼ်ႉၼႆ ၽၢႆႇပုၼ်ႉၼၼ်ႉ ၶႅၼ်ၶဝ်ယိုတ်ႈဢမ်ႇယၢဝ်းလႆႈၶႃႈ။ မၼ်းပဵၼ်ၶႅၼ်ဢၼ်ပွတ်းပွတ်းဝႆႉၼၼ်ႉၶႃႈၼေႃႈ။ သင်ဝႃႈမၼ်းပဵၼ်ၶႅၼ် သင်ဝႃႈမၼ်းပဵၼ်ၶႅၼ်ဢၼ်ပွတ်းပွတ်းလႄႈ မီးၵႃႈၶၼ်လႄႈတႄႉ လီယုၵ်ႉယွင်ႈဢေႃႈၶႃႈ။ ၵူၺ်းၵႃႈ ၽၢႆႇပုၼ်ႉၼႆႉ ၶႅၼ်မၼ်းယၢဝ်းသေတႃႉ သမ်ႉပဵၼ်ၶႅၼ်ဢၼ်ပွတ်း ယိုၼ်ႈဢမ်ႇသိုဝ်ႈလႆႈၼၼ်ႉၶႃႈၼႃႇၼေႃႈ။ ဢဝ်ယိုၼ်ႈၵႂႃႇတၢင်းၼႃႈၵေႃႈ ဢမ်ႇသိုဝ်ႈလႆႈ။ ပေႃးႁဝ်းၶႃႈလႆႈႁၼ်ၸိူင်ႉၼႆယဝ်ႉၼႆ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ လီၸႂ်လဵၵ်ႉၶႃႈႁႃႉ၊ လီၶေႃးၶူမ်ၶႃႈႁႃႉ၊ ဢမ်ႇၼၼ် လီၸူမ်းလီသိူဝ်းၶႃႈႁႃႉၼႆ။ ပေႃးဝႃႈၶႃႈမႃးထတ်းတူၺ်း ၼႂ်းမုၵ်ႉၸုမ်း SSPP ၼႆႉ ၼႆ လွင်ႈလီလီၶႃႈၼႃႇ။ ပေႃးႁဝ်းၶႃႈၵူၼ်းဢွၵ်ႇၶၢဝ်ႇ လႆႈၵႂႃႇယုၵ်ႉယွင်ႈၶဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈ ပေႃးလႆႈၸိုင် လွင်ႈဢၼ်ၽေႃႇၼမ်ႉၼႄတူဝ်ၵေႃႈ တိုၼ်းႁၼ်ဢွၵ်ႇမႃးၵမ်းသိုဝ်ႈ၊ ၽေႃႇၼမ်ႉၼႄတူဝ်ၵေႃႈ ႁၼ်ဢွၵ်ႇမႃးၵမ်းသိုဝ်ႈ။ ၵွပ်ႈသင်လႄႈ ႁၼ်ဢွၵ်ႇမႃးၵမ်းသိုဝ်ႈၼႆ ႁဝ်းၶႃႈလႆႈႁၼ် သိုၵ်းဝႃႉ UWSA တီႈမိူင်းၵိုင် ၵၢတ်ႇၽုၺ်းမိူင်းၵိုင်ၼၼ်ႉ သႂ်ႇတသိၵ်ႈ ၼႃႈမိၵ်ႈသိုၵ်းၶူဝ်းၶဵဝ်သေ ၵူၺ်းၵႃႈ တၢင်းလင်ၼၼ်ႉ မီးသိူဝ်ႈၶူဝ်းသိုၵ်းဝႃႉ။ ဝႃႈလႃႈၵေႃႈ ၸုမ်းသိုၵ်းၶူဝ်းၶဵဝ် SSPP ႁဝ်းၶႃႈၼႆႉ မီးၶူဝ်းသွင်ၸုမ်ႇၶႃႈႁႃႉ။ ဢၼ်ၼႆႉၶႃႈ မီးၶူဝ်းသွင်ၸုမ်ႇၶႃႈႁႃႉ။ ၸုမ်ႇၼိုင်ႈဝႆႉသႂ်ႇမိူဝ်ႈလႂ်ၶႃႈ၊ ၸုမ်ႇၼိုင်ႈသမ်ႉပဵၼ်ႇမိူဝ်ႈလႂ်ၶႃႈၼႆ ဢၼ်ၼႆႉႁဝ်းၶႃႈၵေႃႈ ၶႂ်ႈႁူႉၵႄႈၼႃႇၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ၸိူင်ႉၼႆ ဢၼ်တီႈၽၢႆႇတၢင်းဢွၵ်ႇၶူင်းၵေႃႈ ပိူၼ်ႈၵဝ်းယူႇယဝ်ႉ။ ၵမ်းၼႆႉ ၽၢႆႇတူၵ်းၶူင်း ပိူၼ်ႈၵေႃႈမီးၵၢၼ်ဝၢင်းၽႅၼ်ဝႆႉလီယဝ်ႉၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸုမ်း RCSS ၼႆႉ တေတူၵ်းပဵၼ်မၢၵ်ႇမူႉၵႄႈႁိပ်ႇႁႃႉ ဢမ်ႇၼၼ် တေပဵၼ်မႆႉႁုၼ်ႈတေႃႇႁႃႉၼႆ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ပေႃးဝႃႈပဵၼ်မၢၵ်ႇမူႉၵႄႈႁိပ်ႇၼႆတႄႉ ၵိၼ်ယဝ်ႉၶႃႈ။ ပေႃးဝႃႈပဵၼ်မႆႉဢွၼ်ႇတိုၵ်ႉႁုၼ်ႈတေႃႇ ပေႃးၼႆတႄႉ တႃႇတေမုၼ်းယႂ်ႇမႂ်ႇသုင်ၶိုၼ်ႈမႃးၼၼ်ႉ တေမီးဝၼ်းယူႇ။ ၵူၺ်းၵႃႈဝႃႈ ပေႃးပဵၼ်မၢၵ်ႇမူႉၵႄႈႁိပ်ႇၼၼ်ႉ မၢၵ်ႇမူႉဢၼ်ယူႇၵႄႈႁိပ်ႇၼၼ်ႉ ၸွင်ႇမၼ်းတေၶႅင်ပေႃးၶတ်းတႃႉႁိပ်ႇၼႄႇၼႆၼၼ်ႉ ဢၼ်ၼႆႉၶႃႈ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈယႃႉၼႂ်းၵႄႈၵၢင်တႆးႁဝ်းၶႃႈၼႃႇ။ ၵူၺ်းၵႃႈ ဢၼ်ၶႃႈႁဝ်းဢွၵ်ႇမႃးလၢတ်ႈၼႆႉ မၼ်းၸႂ်ႈဝႃႈ မၼ်းမီးၽွၼ်းလီ ပုၼ်ႈတႃႇၵူၼ်းမိူင်းႁႃႉ၊ မၼ်းမီးၽွၼ်းလီ ပုၼ်ႈတႃႇတပ်ႉသိုၵ်းႁဝ်းၶႃႈၼႆ။ ပေႃးပဵၼ်ၵူၼ်းမေႃထတ်းသၢင်တႄႉ တိုၼ်းမီးၶႃႈ။ ပေႃးဝႃႈဢမ်ႇမေႃထတ်းသၢင် ပေႃးၼႆၸိုင် ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ တိုၼ်းပဵၼ်လွင်ႈတၢင်းၽိတ်း ပုၼ်ႈတႃႇသုၼ်ႇတူဝ်ၵဝ်ၶႃႈလႄႈ ၵူၼ်းတၢင်းႁိူၼ်းတၢင်းယေး တေဢမ်ႇ ၸိူဝ်ႉၶိူဝ်းပီႈၼွင်ႉၵဝ်ၶႃႈ ၼႃႈ။ ၵွပ်ႈပိူဝ်ႈၼႆလႄႈ တီႈဢၼ်ၵဝ်ၶႃႈ လႆႈထတ်းသၢင် ၼႂ်းၼႃႈၵၢၼ်တၢင်းငၢၼ်း ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မၼ်းၽေႃႇၼမ်ႉၼႄတူဝ်လီယဝ်ႉဝႃႈ SSPP လႄႈ UWSA ၼႆႉ ပဵၼ်ဢၼ်လဵဝ်ၵၼ်။ ၼိုင်ႈ ပေႃးဝႃႈ RCSS တူင်ႉၼိုင်ဢိတ်းၼိုင် ပေႃးၼႆၸိုင် သိုၵ်းဝႃႉ UWSA ၵေႃႈ တိုၼ်းတေလႆႈသႂ်ႇသိူဝ်ႈၶူဝ်းသိုၵ်း SSPP သေ ၸွမ်းႁႄႉၵႅတ်ႇဝႆႉၼၼ်ႉၼႃႇ ၽၢႆႇတူၵ်းၶူင်းၶႃႈၼႃႈ၊ ၽၢႆႇတူၵ်းၶူင်းၶႃႈ။ ၵမ်းၼႆႉ ဢၼ်တီႈၽၢႆႇတၢင်းဢွၵ်ႇၶူင်းဝႃႉၵေႃႈ ၶိုင်လၢႆးမၼ်းထႅင်ႈ၊ ၶိုင်လၢႆးၸိူင်ႉႁိုဝ်လႃႇၼႆ သႂ်ႇသိူဝ်ႈၶူဝ်းသိုၵ်း RCSS ႁေ တႃႇတေဝၢင်းၽႅၼ်ၵၢၼ်သိုၵ်း တႃႇတေႁဵတ်းႁႂ်ႈ RCSS တႅၵ်ႇၶေႃးၵၼ်ၼၼ်ႉ ပိူၼ်ႈပေႃးဝၢင်းၽႅၼ်ဝႆႉၵူႈတၢင်းယဝ်ႉၶႃႈ။ ၵူၺ်းၵႃႈ RCSS ႁဝ်း တေၼႅၼ်ႈၼႃတၢၼ်ႇႁိုဝ် တေမၼ်ႈၵိုမ်းတၢၼ်ႇႁိုဝ်လႄႈ တေထတ်းသၢင်မၢၼ်ႇမႅၼ်ႈတၢၼ်ႇႁိုဝ်ၼႆ ယူႇတီႈမုၵ်ႉၸုမ်း RCSS ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၽၢႆႇတူၵ်းၶူင်းၵေႃႈ ပိူၼ်ႈပေႃးဝၢင်းၽႅၼ်ဝႆႉယဝ်ႉ။ မိူၼ်ၸိူင်ႉၼင်ႇ ၽၢႆႇတၢင်းဢွၵ်ႇၶူင်းၼႆႉ ပိူၼ်ႈဢမ်ႇၸၢင်ႈဢဝ်လွၵ်းလၢႆး ဢၼ်တေတႃႇတေဝၢင်းၽႅၼ်သင်ၼႆ ၶဝ်ႈတိုၵ်း RCSS။ ၵမ်းၼႆႉ လႆႈပိၼ်ႇသိူဝ်ႈၶူဝ်း၊ ပိၼ်ႇသိူဝ်ႈၶူဝ်း ႁႂ်ႈမၼ်းငၢႆးၵၼ်တင်းသိုၵ်းမၢၼ်ႈႁႃႉ ဢမ်ႇၼၼ် သိုၵ်း RCSS ႁႃႉ၊ တႃႇတေၶဝ်ႈမႃးၼႂ်းပၢင်တိုၵ်း တႃႇတေငွႆးယိုဝ်း တႃႇတေႁဵတ်းႁႂ်ႈ ၸုမ်း RCSS တႅၵ်ႇၵၼ်ထႅင်ႈၵမ်းၼိုင်ႈၼႆႉ ၽၢႆႇတၢင်းဢွၵ်ႇၶူင်းဝႃႉ ဝၢင်းၽႅၼ်ဝႆႉၼႃႇ။ ပေႃးႁဝ်းၶႃႈတူၺ်းတင်းၽၢႆႇတၢင်းဢွၵ်ႇၶူင်းလႄႈ ၽၢႆႇတူၵ်းၶူင်း ပေႃးၼႆၸိုင် ႁဝ်းသုမ်းပိူၼ်ႈမူတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵၢၼ်ဝၢင်းၽႅၼ်ပိူၼ်ႈၼၼ်ႉၼႃႇ ၵၢၼ်ဝၢင်းၽႅၼ်ၼႆႉ ႁဝ်းၶႃႈသုမ်းပိူၼ်ႈမူတ်းယဝ်ႉ။ ၵူၺ်းၵႃႈ ဢၼ်ႁဝ်းၶႃႈသုမ်းပိူၼ်ႈ ဢၼ်ဝႃႈၼႆႉ ၺၢၼ်ႇပိၺ်ႇၺႃႇႁႃႉ ဢမ်ႇၼၼ် ပၢႆးဝူၼ်ႉႁႃႉၼႆ ၵဝ်ၶႃႈယုမ်ႇယမ်ဝႃႈ ပေႃးပၢႆးဝူၼ်ႉဢၼ်ၶိုတ်းတၼ်းလႄႈ ႁဝ်းၶႃႈ ဢမ်ႇလူဝ်ႇယူႇၸွမ်းထိူၼ်ႇၸွမ်းလွႆယဝ်ႉၶႃႈ။ ဝဵင်းၵေႃႈဝဵင်းမိူင်းတႆး၊ ဝၢၼ်ႈၵေႃႈဝၢၼ်ႈတႆး၊ မိူင်းၵေႃႈမိူင်းတႆး။ ႁဝ်းဢမ်ႇလႆႈၵႂႃႇပေႉၵိၼ်ၽႂ်၊ ႁဝ်းဢမ်ႇလႆႈၵႂႃႇၶီႇၼဵၵ်းတဵၵ်းတဵင်ၽႂ်၊ ႁဝ်းဢမ်ႇလႆႈၵႂႃႇမိပ်ႇငႅၼ်းၸၢဝ်းၶိူဝ်းလႂ်။ ဢၼ်ၼႆႉ ႁဝ်းၶႃႈ လူဝ်ႇလႆႈတိုင်ႈၶၢဝ်းယဝ်ႉၶႃႈ။ ၽၢၵ်ႇထိုင်ၼႂ်းၸုမ်း RCSS ၶႃႈ၊ ဢမ်ႇလူဝ်ႇလႆႈယူႇၸွမ်းလွႆယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ၶွႆပိူၼ်ႈယူႇၼႂ်းမဵဝ်းၼႂ်းဝဵင်း ဢမ်ႇၶႂ်ႈယူႇၸွမ်းထိူၼ်ႇၸွမ်းလွႆယဝ်ႉၶႃႈ။ ၶွႆပိူၼ်ႈယူႇၼႂ်းမဵဝ်းၼႂ်းဝဵင်း ၶီႇၵႃးၵႂႃႇ လွတ်ႈလွတ်ႈလႅဝ်းလႅဝ်း။ ၼႂ်းဝၼ်းမိူဝ်ႈၼႆႉ ၸွင်ႇ RCSS ႁဝ်းၶႃႈ တေၽေႃႇၼမ်ႉၼႄတူဝ်လႆႈ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ ၸုမ်းသိုၵ်းဢၼ်ယူႇဝႆႉၼႂ်းမိူင်းတႆးႁိုဝ်ၼႆၼၼ်ႉ ပႂ်ႉတူၺ်းၼၼ်ႉၶႃႈၼႃႈ။ ၵူၺ်းၵႃႈဝႃႈ တေၵႂႃႇႁႂ်ႈမၼ်းလွတ်ႈလႅဝ်းလႅဝ်း မိူၼ်ဝႃႉႁႃႉၼႆ ၶႃႈၵေႃႈ မုင်ႈမွင်းႁႂ်ႈမၼ်းမိူၼ်ၼၼ်ၵေႃႈ ၵူၺ်းၵႃႈ ၶႂ်ႈႁႂ်ႈမၼ်းမီးၼႃႈတီႈဢုပ်ႉပိူင်ႇ ၼႂ်းဝဵင်းႁေ ႁႂ်ႈၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းၸၢဝ်းၶိူဝ်းၼၼ်ႉ ဢမ်ႇၶဝ်ႈလႆႈသေဝဵင်းၼိုင်ႈၼႆ ဢၼ်ၼႆႉတေလီၶႃႈ။ ၵူၼ်းသိုၵ်းၵေႃႈ တေမီးႁႅင်းၸႂ်ၶိုၼ်ႈမႃး တႄႉတႄႉဝႃႈဝႃႈၶႃႈၼႃႈ။ ငဝ်ႈၶၢမ်ႇပိုၼ်ႉႁဝ်းၶႃႈ သမ်ႉယူႇဝႆႉၼိူဝ်ၸိၵ်းလွႆႁေ ၵူၼ်းသိုၵ်းႁဝ်းၶႃႈၵေႃႈ သမ်ႉပႂ်ႉဢဝ်ႁူမ်ႇလူမ်ႈဝႆႉ ၸွမ်းတိၼ်လွႆ ၸႃႉၵႂႃႇၸိူဝ်းၼႆႉ။ ပေႃးႁဝ်းၶႃႈမႃးထတ်းတူၺ်း ၵၢၼ်သိုၵ်းၼႂ်းမိူင်းတႆးႁဝ်းၶႃႈ ပေႃးၼႆၸိုင် ပေႃးဝႃႈ RCSS တိုၵ်ႉပွႆႇလူမ်လၢမ်လႄႈ ပဵၼ်ၸိူင်ႉၼႆၵႂႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေၵႂႃႇပိုင်ႈဢိင်ၸႂ်ယႂ်ႇၽႂ် ဢၼ်ဝႃႈၼၼ်ႉ ဢမ်ႇမီးၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃႈမႄႈပီႈၼွင်ႉၵူၼ်းမိူင်း ပိုင်ႈဢိင်ၸႂ်ယႂ်ႇသူၸဝ်ႈ လႄႈ တႃႇတေပၵ်းတႃ ပႂ်ႉတူၺ်းမုင်ႈမွင်းဝႃႈ သူၸဝ်ႈတေတိုင်ႈၶိုၼ်ႈၼႃႈႁွတ်ႈထိုင်လႂ်။ ဝၼ်းမိူဝ်ႈၼႆႉ ၵူၼ်းမိူင်းၽွမ်ႉတႃႇတေၵမ်ႉထႅမ်သူၸဝ်ႈ လႆႈတဵမ်ထူၼ်ႈႁႃႉၼႆ။ ပေႃးဝႃႈသူၸဝ်ႈၽေႃႇၼမ်ႉၼႄတူဝ် ဢမ်ႇမိူၼ်မိူင်းတႆးပွတ်းႁွင်ႇၼၼ်ႉ ပေႃးၼႆၸိုင် ႁႅင်းၵူၼ်းမိူင်းၼၼ်ႉ တိုၼ်းတေၼမ်ၽိူမ်ႉၶိုၼ်ႈမႃးထႅင်ႈၶႃႈ။ ၵူၼ်းသိုၵ်း RCSS လၵ်ႉပၢႆႈ ဢမ်ႇၸႂ်ႈဝႃႈ ၶဝ်ဢမ်ႇၶႂ်ႈႁဵတ်းသိုၵ်းလႄႈ ၶဝ်လၵ်ႉပၢႆႈ။ ၶဝ်ဢမ်ႇၶႂ်ႈယူႇပႂ်ႉတပ်ႉ၊ ၶဝ်ဢမ်ႇၶႂ်ႈႁဵတ်းလွင်ႈသင်ၶႃႈလႃႇၼႆ ဢၼ်ၼႆႉ ၵူၼ်းလူင်ၶႃႈ တေႁူႉလီယူႇ။ ၵူၺ်းၵႃႈ ဢၼ်ၶဝ်ၸဝ်ႈလႆႈပၢႆႈၵႂႃႇၸိူဝ်းၼၼ်ႉ သင်ဝႃႈ ပၢင်တိုၵ်းၼႆႉ မၼ်းပဵၼ်မႃးတႄႉ ပၢင်တိုၵ်းၼႆႉ ပိုတ်ႇယဝ်ႉ ၵူၼ်းလူင်ဢမ်ႇႁႄႉဢမ်ႇႁၢင်ႈ ပေႃးၼႆၸိုင် ၵူၼ်းသိုၵ်း RCSS ၵဝ်ႇ ဢၼ်လႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်းလႄႈ ဢၼ်လႆႈလၵ်ႉပၢႆႈမႃးၸိူဝ်းၼၼ်ႉ ဢမ်ႇလူဝ်ႇလႆႈႁွင်ႉၶႃႈ၊ ၶဝ်သွင်ႇၶိုၼ်းတီႈယူႇၵဝ်ႇၵမ်းသိုဝ်ႈၶဝ်။ ဢၼ်ၼႆႉၵေႃႈ ၶဝ်ပၼ်တၢင်းႁၼ်ထိုင်မႃးၸိူင်ႉၼႆ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်တေယႃႉၼႂ်းၵႄႈၵၢင် RCSS လႄႈ ႁႂ်ႈ RCSS တႅၵ်ႇၵၼ်ၼၼ်ႉၼႆႉ ပဵၼ်ၽႂ်လႃႇ။ ပဵၼ်ၸုမ်းဝႃႉလႄႈမၢၼ်ႈ တေႁူမ်ႈမိုဝ်းၵၼ်ႁဵတ်းၶဝ်ၼႆႉ။ ၵူၺ်းၵႃႈဝႃႈ ပေႃးဝႃႈ သိူဝ်ႈၶူဝ်းသိုၵ်း RCSS မီးၵူၼ်းဢဝ် ပွမ်ႁဵတ်းႁေၵႂႃႇသႂ်ႇၶိုၼ်ႈမႃးတိုၵ်း RCSS ၼႆႉ လူဝ်ႇလႆႈဢဝ်တဵမ်တီႈၶႃႈ။ လူဝ်ႇလႆႈၵွတ်ႇလၢင်ႉၽဵဝ်ႈပႅတ်ႈ ၼႂ်းၼႃႈတီႈၼၼ်ႉ ႁႂ်ႈမၼ်းပေႃးမူတ်းသႂ်ၵမ်းသိုဝ်ႈၶဝ်။ ယႃႇႁႂ်ႈမၼ်းမိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ႁဝ်းယူႇၶႃႈၼႃႇ။ ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈၼႆႉတႄႉ မၼ်းၸၢင်ႈႁိုဝ်ၶႃႈ၊ မၼ်းတူၵ်းလွၵ်းပိူၼ်ႈလီၼႃႇ။ သင်ဝႃႈပဵၼ်ၵႆႇတေႃႇၵေႃႈ မိူဝ်ႈပိူၼ်ႈၵႂႃႇပၵ်းသဝ်မၼ်းၼၼ်ႉ ပိူၼ်ႈပေႃးမတ်ႉတိၼ်ဝႆႉ မၼ်းၵႃႈလႆႈႁွင်ႉဢႅၵ်ႇဢႅၵ်ႇ ၶႄႈၼၼ်ႉၵူၺ်း။ တႃႇတေလွတ်ႈၵႂႃႇၼၼ်ႉ မၼ်းဢမ်ႇမီးဢႃႈ။ မၼ်းပဵၼ်ၸိူင်ႉၼၼ်။ ၼႂ်းဝၼ်းမိူဝ်ႈၼႆႉ မၼ်းတူၵ်းလွၵ်းပိူၼ်ႈလီၼႃႇ။ ဢၼ်ဝႃႈႁဝ်းႁူမ်ႈၵၼ်သေႁဵတ်း ႁဝ်းဢုပ်ႇၵၼ်လႆႈ ဢၼ်ဝႃႈၼၼ်ႉ ၸဝ်ႈသိုၵ်းလူင်ၸၢႆးသူႉ လႅၼ် RCSS မႃးလၢႆပွၵ်ႈယဝ်ႉ။ ၸဝ်ႈသိုၵ်းလူင်ၸၢႆးသူႉ လၢတ်ႈၵႂၢမ်းဢမ်ႇမီးၵတိ တေႃႇ RCSS လၢႆၵမ်းယဝ်ႉ။ ၸဝ်ႈသိုၵ်းလူင်ၸၢႆးသူႉ လူင်းလၢႆးမိုဝ်း ၵိုတ်းတိုၵ်းၵၼ်တင်း RCSS လၢႆပွၵ်ႈယဝ်ႉ။ ဢၼ်ၼႆႉၶႃႈ ပုၼ်ႈတႃႇတေၽေႃႇၼမ်ႉၼေႇတူဝ်ႇၼၼ်ႉ မၼ်းယၢပ်ႇၼႃႇ။ ၵူၺ်းၵႃႈ ဢၼ်ၶဝ်မႃးၽေႃႇၼမ်ႉၼေႇတူဝ်ႇ ဢိတ်းဢွတ်းၼၼ်ႉၼႆႉ ပိူၼ်ႈပေႃးသွႆဝႆႉ၊ သင်ဝႃႈပဵၼ်မႆၵေႃႈ ပိူၼ်ႈ မႆလႄႈၶဵမ်ၵေႃႈ ပိူၼ်ႈပေႃးသဵပ်ႇမႆဝႆႉဢေႃႈ။ တႃႇတေသွႆၼၼ်ႉ ပိူၼ်ႈပေႃးၽွမ်ႉတူဝ်တၼ်းဝႆႉတႃႇသေႇ။ ပေႃးဝႃႈပိူၼ်ႈတူဝ်တၼ်းဝႆႉတႃႇသေႇ ဢၼ်မၼ်းတေသိၵ်ႇႁေမႃးပဵၼ်ၽၢႆႇထႅင်ႈၽၢႆႇၼိုင်ႈၼၼ်ႉၼႆႉ ႁႂ်ႈမၼ်းၵႂႃႇၸပ်းထႅင်ႈၽၢႆႇၼိုင်ႈၼၼ်ႉ မၼ်းပဵၼ်လႆႈၶႃႈ ပီႈၼွင်ႉၶဝ် ဝူၼ်ႉတူၺ်းလီလီ။ ပေႃးဝႃႈသူၸဝ်ႈဝႃႈ ၵဝ်ၶႃႈပဵၼ်ၵူၼ်းၸၢင်ႈသႄႉၸၢင်ႈၼႄးၼႆၵေႃႈ ၵဝ်ၶႃႈဢမ်ႇဝႃႈသင်။ ၵူၺ်းၵႃႈဝႃႈ ဢၼ်ၵဝ်ၶႃႈၼွင်ႇတႃႉလႄႈမႆႈၸႂ် ပုၼ်ႈတႃႇၸုမ်းၽူႈႁၵ်ႉၸိူဝ်ႉၸၢတ်ႈ ၼႂ်းၸုမ်း RCSS ႁဝ်းၶႃႈ ၵူႈၵေႃႉၵေႃႉ လီလႆႈၽၢင်ႉသတိႁေ ယူႇၵိၼ်ၵၼ်ၵႂႃႇၶႃႈ။ ယႃႇပေဝႆႉသတိမွင်မၢင်ၶႃႈၼႃႈ။ ၼႂ်းၼႃႈသိုၵ်းၵဵင်းတုင် ၽူႈသွၼ်ၵၢၼ်သိုၵ်းလႄႈ ပဵၼ်လုၵ်ႈၶူၺ်ၽူႈယႂ်ႇၵူၼ်းလူင် ၸုမ်း RCSS ၼၼ်ႉ ၶဝ်မီးၽႅၼ်ၵၢၼ်ၸိူင်ႉႁိုဝ်ၼႆ ပၵ်းတႃပႂ်ႉတူၺ်းၽွင်ႈၶႃႈၼႃႈ၊ ပၵ်းတႃပႂ်ႉတူၺ်းၽွင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တေမႃးတုမ်ႉတိူဝ်ႉၼႂ်းမုၵ်ႉၸုမ်းသူၸဝ်ႈၼၼ်ႉ လီလႆႈထတ်း လီလႆႈၵွတ်ႇ လီလႆႈၽဵဝ်ႈ ႁႂ်ႈမၼ်း ယႃႇပေမီးလွင်ႈယုၵ်းယၵ်းၼၼ်ႉၶႃႈၼႃႈ။ ႁဝ်းဝႃႈတႄႉၼေႃႈ ယုၵ်းယၵ်းၼႆႉ ပဵၼ်ၵႂၢမ်းတႆးၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးပွတ်းတူၵ်းၶူင်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၼႆႉ ၵူဝ်းၵၢင်ႉလႄႈ သိုၵ်းလွႆ TNLA ၼႆႉ တေလႆႈထွႆၵႂႃႇယူႇၼႂ်းၼႃႈတီႈၵဝ်ႇတင်းမူတ်းၶႃႈၼႃႈ။ တီႈဢၼ်ၶဝ်တိုၵ်းလႆႈ မိူဝ်ႈပၢင်တိုၵ်း 1027 ၼၼ်ႉ တိုၼ်းတေလႆႈထွႆဢွၵ်ႇမူတ်းမူတ်းၶႃႈ။ ၸုမ်းဝႃႉ ယွၼ်းၼွမ်းၶႃႈ ၸုမ်းၵူဝ်းၵၢင်ႉလႄႈ ၸုမ်းသိုၵ်းလွႆ TNLA ၼၼ်ႉ တိုၼ်းတေလႆႈထွႆဢွၵ်ႇမူတ်းမူတ်းၶႃႈ။ ယဝ်ႉၵေႃႈ ၵမ်းၼႆႉ ဢၼ်တေဝၢင်းၽႅၼ်လႄႈ ၵၢၼ်ၸွမ်းလႅၼ်လိၼ်မိူင်းတႆးပွတ်းႁွင်ႇၼၼ်ႉ ၵွပ်ႈသင်လႄႈ ဝႃႉဢွၵ်ႇမႃးသၢၼ်ၶတ်းၶႄႇ မၼ်းၵေႃႈႁဵတ်းၵႅင်ႈၵႂႃႇႁဵတ်းၵၼ်ၼႃႇ၊ မၼ်းႁဵတ်းၵႅင်ႈသၢၼ်ၶတ်းၶႄႇၵူၺ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ တီႈတႄႉတႄႉမၼ်းၼၼ်ႉၼႆႉ မၼ်းၶႂ်ႈဢုပ်ႉပိူင်ႇၵႂႃႇၸွမ်းၶႅပ်ႇလႅၼ်လိၼ် ၸွမ်းၶႅပ်ႇလႅၼ်လိၼ် ဢၼ်ပဵၼ်ၼႄႇၸပ်းမိူင်းတႆးမိူင်းၶႄႇၼၼ်ႉ တင်းမူတ်းတင်းသဵင်ႈလႄႈ ၼႄႇၸပ်းမိူင်းတႆးမိူင်းလၢဝ်း ၼႄႇၸပ်းမိူင်းတႆးမိူင်းထႆးၼၼ်ႉ တင်းမူတ်းတင်းသဵင်ႈ။ ၵွပ်ႈပိူဝ်ႈဝႃႈ ၵၢၼ်ၵႃႉပၢႆးမၢၵ်ႈမီးၼႆႉ မၼ်းယူႇၸွမ်းလႅၼ်လိၼ်ၶဝ်ၼႃႇ၊ မၼ်းယူႇၸွမ်းလႅၼ်လိၼ်ၶႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းသိုၵ်းၶူဝ်းၶဵဝ်ၶႃႈလူး သမ်ႉဢဝ်ပၢႆးမၢၵ်ႈမီးတီႈလႂ်မႃးလႃႇ ပေႃးဝႃႈၼႆ ၼိုင်ႈ ၵဵပ်းၶွၼ်ႇၵူၼ်းမိူင်း၊ သွင် ဢထမ်ႇမတၢင်ႇတၢင်းၽိတ်းၵူၼ်းမိူင်းသေ ႁွင်ႉဢဝ်ၵႃႈထႆႇတူဝ်၊ သၢမ် ၵဵပ်းသိုၵ်း ပေႃးဢမ်ႇလႆႈၵူၼ်းၵေႃႈ ႁႂ်ႈဢဝ်ငိုၼ်းၵႂႃႇသႂ်ႇသၢင်ႈၼႆ။ ဢၼ်ၼႆႉၵူၺ်းၼႃႇၶႃႈၼႃႇ ပၢႆးမၢၵ်ႈမီး SSPP ႁဝ်းလႄႈ သိုၵ်းၶူဝ်းၶဵဝ်ႁဝ်း ႁဵတ်းယူႇၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈဝႃႈ ဢၼ်ၶဝ်ႁဵတ်းယူႇၼၼ်ႉ မၼ်းမီးၽွၼ်းလီတႃႇပေႃႈမႄႈပီႈၼွင်ႉၵူၼ်းမိူင်းၸိူင်ႉႁိုဝ်လႄႈ ဢမ်ႇမီးႁႂ်ႈဢိတ်းၶႃႈ။ ပေႃးၶႃႈမႃးတူၺ်းၶႃႈၼႃႇ ပေႃးၶႃႈပဵၼ်ၵူၼ်းမိူင်း ႁႂ်ႈၶိုၼ်းထတ်းတူၺ်းၸိူင်ႉၼႆ မၼ်းဢမ်ႇမီးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ဢမ်ႇမီးလႆႈၼႆႉ ႁဵတ်းသင်လႄႈ ပၢႆးမၢၵ်ႈမီးယူႇၸွမ်းလႅၼ်လိၼ်ၼႆႉ ႁဝ်းၶႃႈသမ်ႉတေပၼ်ပိူၼ်ႈဢုပ်ႉပိူင်ႇၵႂႃႇတင်းမူတ်းလႃႇ။ ႁဝ်းၶႃႈသမ်ႉတေႁဵတ်းၸိူင်ႉႁိုဝ်လႄႈ တေလႆႈဢုပ်ႉပိူင်ႇၼႂ်းမိူင်းတႆးႁဝ်းၶိုၼ်းၶႃႈလႃႇ။ မိူၼ်ၸိူင်ႉၼင်ႇဝႃႉၼႆႉ ႁႅင်းမၼ်းယႂ်ႇမႃး ၵမ်းၼႆႉ ၽၢႆႇတၢင်းပၢင်သၢင်းၼႆႉ မၼ်းဢဝ် မၼ်းၸၢင်ႈဢၼ်ပဵၼ်သိုၵ်းၶႄႇ ယၢမ်းၶႄႇၼၼ်ႉ မႃးပႂ်ႉၶႃႈၼႆဝႃႈ။ ပေႃးမၼ်းၸၢင်ႈၸုမ်းၼႆႉ မႃးပႂ်ႉဢဝ်ၼႆ ႁႅင်းသိုၵ်းတီႈပၢင်သၢင်းလႄႈ မိူင်းပွၵ်ႉၼႆႉ မၼ်းတေဢဝ်ၶၢမ်ႈၶူင်းၵႂႃႇတၢင်းၽၢႆႇတူၵ်းၶူင်းတင်းမူတ်းႁေ။ ပေႃးဝႃႈမၼ်းဢဝ်ၶၢမ်ႈၶူင်းၵႂႃႇၽၢႆႇတူၵ်းၶူင်းတင်းမူတ်းယဝ်ႉ မၼ်းတေၽႅၼ်ႉသိုၵ်းမၼ်းဢႃႈ တေၽႅၼ်ႉသိုၵ်းမၼ်း တေၽႅၼ်ႉတီႈတၢင်ႉယၢၼ်းႁေ ၸုမ်းၼႆႉၵႂႃႇတီႈၼႆႈ ၸုမ်းၼႆႉၵႂႃႇတီႈၼႆႈ ၸုမ်းၼႆႉတေလႆႈၶိုၼ်ႈၵႂႃႇတၢင်းမိူင်းယႆ လႃႈသဵဝ်ႈ လူင်းၵႂႃႇတၢင်းမူႇၸေႊ ၼမ်ႉၶမ်း ၸုမ်းၼႆႉတေလႆႈလူင်းၵႂႃႇတၢင်းၸႄႈဝဵင်းၵေးသီး မိူင်းၼွင် လၢႆးၶႃႈ ပၢင်လူင် မိူင်းၵိုင် ၸိူဝ်းၼႆႉ။ ၶဝ်ၽႅၼ်ၵၢၼ်မၼ်းမီးဝႆႉမူတ်းဢႃႈ။ ၵူၺ်းၵႃႈ ၽၢႆႇတၢင်းၼႆႉသမ်ႉ တေလႆႈဢဝ်ၸုမ်းသိုၵ်းပျီႇသူႉၸိတ်ႉ လႃးႁူႇ ၸွမ်းလႄႈ ၸုမ်းသိုၵ်းမၢၼ်ႈ ၶဝ်ႈမႃးဢိူမ်ႈၸမ်ၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႆႉၼႆႉ ဝႃႉၼႆႉ ၶဝ်ပဵၼ်ၵူၼ်းမီးငိုၼ်းၶႃႈ။ ၵူၼ်းမီးငိုၼ်းသေဢမ်ႇၵႃး ၵမ်းၼႆႉမႃး လွၵ်းလၢႆးၵႃႉၶၢႆယႃႈမဝ်းၵမ် ဢမ်ႇဢွင်ႇသေတႃႉ ၵူၺ်းၵႃႈသမ်ႉ မီးၸုမ်းၵျႃးၽႅၼ်ႉၼႆႉ မႃးၽိူမ်ႉလွၵ်းလၢႆး တႃႇတေလႆႈငိုၼ်းမႃး တီႈပဵၼ်ၵွၼ်ႈပဵၼ်ၵမ်ၼႆႉ ဝႃႉၶဝ်ဝၢင်းၽႅၼ်ဝႆႉမူတ်းဢႃႈ။ မိူဝ်ႈလဵဝ် သိုၵ်းမၢၼ်ႈၵေႃႈ ပေႃးမီးငိုၼ်းမွၼ်ၵေႃႈ ဝႆႉႁဝ်း သိုၵ်းၸုမ်းပျီႇသူႉၸိတ်ႉ လႃးႁူႇၵေႃႈ တိုၼ်းပဵၼ်မႃးၸိူင်ႉၼႆၼႃႇ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ပႂ်ႉတူၺ်းၶႃႈ။ သိုၵ်းၸိူဝ်းၼႆႉ ပဵၼ်သိုၵ်းၵိၼ်ၸၢင်ႈၶႃႈဢေႃႈ။ မၢၼ်ႈၵေႃႈ ပဵၼ်သိုၵ်းၵိၼ်ၸၢင်ႈၶႃႈ။ ၸုမ်းသိုၵ်းပျီႇသူႉၸိတ်ႉ ဢၼ်ဢမ်ႇၶႂ်ႈႁၵ်ႉတႆး ဢၼ်ဢမ်ႇပဵၼ်ၸႂ်တႆးၼၼ်ႉၵေႃႈ ပဵၼ်သိုၵ်းၵိၼ်ၸၢင်ႈဝႆႉၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ် ၶိုၼ်းၵူတ်ႇထတ်းတူၺ်းၶႃႈ။ ဢၢပ်ႇၼမ်ႉမႃးလႃႇ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးထတ်းတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ မၼ်းတေမီးၸွမ်းၼင်ႇပိူင်ပဵၼ်ဢၼ်လီယူႇၶႃႈႁႃႉၼႆ ဢမ်ႇလီၶႃႈ။ ဢၼ်ၼႆႉ ဢမ်ႇၶႂ်ႈၶူဝ်ၵေႃႈ ဢမ်ႇယဵၼ်လႆႈၶႃႈၼေႃႈ။ ယိၼ်းၸူမ်းၼႂ်းမႂ်ႇသုင်ထႅင်ႈၵမ်းၼိုင်ႈၶႃႈ။ ဢၼ်ၼႆႉၵေႃႈ ၽီၶဝ်ႈၵူၼ်းသိုၵ်း ၽီၶဝ်ႈၵူၼ်းသိုၵ်း ၶူဝ်းၶဵဝ် SSPP ဢမ်ႇၼပ်ႉတေႃႈမီးၶႃႈၼေႃႈ။ ၵူၼ်းသိုၵ်းဢၼ်မီးမုၼ်ဢူႇၽုင်းယႂ်ႇၼၼ်ႉ ပေႃးၽီၶဝ်ႈလႆႈၼႆ မုၼ်ဢူႇၽုင်းတပ်ႉသိုၵ်းၼၼ်ႉ ဢမ်ႇမီးယဝ်ႉ။ လႄႈ တပ်ႉသိုၵ်းဢၼ်ၽီၶဝ်ႈလႆႈၼႆႉ တေပဵၼ်တပ်ႉသိုၵ်းဢၼ်ဢူၼ်ႈဢွၼ်ႇလႄႈ တူၵ်းတႅမ်ႇၵႂႃႇတၢမ်းၵမ်းသိုဝ်ႈၼႆ။ ဢၼ်ၼႆႉ ပေႃးၶႃႈမႃးထတ်းတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ ႁဝ်းၵေႃႈဝႃႈမၼ်းပဵၼ်ၸိူင်ႉၼၼ်တႄႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵူၼ်းမိူင်းလၢတ်ႈၵႂႃႇ တီႈဢၼ်ၵူၼ်းမိူင်းလၢတ်ႈမႃးၸႃႉၵႂႃႇၸိူဝ်းၼႆႉ ပဵၼ်ဝႆႉငဝ်းလၢႆးၸိူင်ႉႁိုဝ် ပဵၼ်ဝႆႉၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းၸုမ်းၶိုၵ်ႉၶူဝ်းၶဵဝ် SSPP ၼႆႉ မၼ်းတူၵ်းတႅမ်ႇတႄႉတႄႉၶႃႈ။ ၵူၺ်းၵႃႈ ၼႂ်းဝၼ်းဢၼ်တူၵ်းတႅမ်ႇၼႆႉ သိူဝ်ႈၶူဝ်းသိုၵ်းၶဝ်သေဢမ်ႇၵႃး သိူဝ်ႈၶူဝ်းသိုၵ်းၶဝ်သေဢမ်ႇၵႃး ၵမ်းၼႆႉ ပၼ်ပိူၼ်ႈမႃးယႃႉၸိုဝ်ႈသဵင်ၶဝ်ႁေ ၸိုဝ်ႈသဵင်ၶဝ်ၼဝ်ႈၵႂႃႇမူတ်းယဝ်ႉ။ ၵူၺ်းၵႃႈ ၶဝ်ဢမ်ႇယွမ်းႁပ်ႉဝႃႈ ၶဝ်ႁဵတ်းၽိတ်း၊ ၶဝ်ဢမ်ႇပွင်ႇၸႂ် လႄႈ ၶဝ်ဢမ်ႇႁူႉတီႈၵႂႃႇတီႈမႃး လွၵ်းလၢႆးၵၢၼ်မိူင်းၵၢၼ်သိုၵ်းၸိူဝ်းၼႆႉ ပဵၼ်လွင်ႈတၢင်းဢၼ် လွင်ႈတၢင်းၸိူင်ႉၼႆ ဢၼ်ဝႃႈၼၼ်ႉ ပဵၼ်မႃးၸိူင်ႉႁိုဝ်လႃႇ။ ၼိုင်ႈ ဝႃႉၵမ်ႁူဝ် SSPP တႃႇတေထူလိၼ်ၼႄၵူၼ်းမိူင်း ႁႂ်ႈဢိမ်ႇမိူဝ်ႇၸၢၼ်ႈၼႃႈၶဝ် တႄႉတႄႉဝႃႈဝႃႈ။ သွင် ၼင်ႇႁိုဝ်ၵူၼ်းမိူင်းတေဢမ်ႇၶႂ်ႈသႂ်ႇၶဝ်ႈသၢင်ႈငိုၼ်း လႄႈ ဢဝ်ၵူၼ်းၵႂႃႇသၢင်ႈပၼ် ဢၼ်ႁဵတ်းသိုၵ်းၶဝ်ၼၼ်ႉၼႆႉ ၵူၼ်းမိူင်းဢိမ်ႇမိူဝ်ႇၸၢၼ်ႈၼႃႈၶဝ်လႄႈ ၶဝ်ၸင်ႇလႆႈႁဵတ်းႁၢႆႉတေႃႇၵူၼ်းမိူင်း။ ၵွပ်ႈၼၼ်လႄႈ ပေႃးၶဝ်ႁဵတ်းႁၢႆႉတေႃႇၵူၼ်းမိူင်းၵေႃႈ သိုၵ်းဝႃႉဢဝ်ၸႂ်ၵူၼ်းမိူင်းၵေႃႈ ၵူၼ်းမိူင်းတိုၼ်းတေပဵၼ်ၸႂ်သိုၵ်းဝႃႉၼႆသေ ၵမ်းၼႆႉ ပေႃးၶဝ်ၸင်းၵူၼ်းမိူင်း သိုၵ်းဝႃႉဢဝ်ဢယေးပၼ်ၵူၼ်းမိူင်းၵေႃႈ ၵူၼ်းမိူင်းတိုၼ်းတေႁၵ်ႉသိုၵ်းဝႃႉလႄႈ ၸုမ်းသိုၵ်းၶူဝ်းၶဵဝ်ၼၼ်ႉ တေပဵၼ်မႃႁူဝ်ၼဝ်ႈၵႂႃႇၼႆ ၽႂ်တေထဵင်လႆႈ။ ၵွပ်ႈပိူဝ်ႈဝႃႈ ၵၢၼ်တီႈဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပဵၼ်ၶီႈၶႃႈၸုမ်းသိုၵ်းဝႃႉ တႅတ်ႈတႅတ်ႈတေႃးတေႃးလီၼႃႇယဝ်ႉ။ ၵမ်းၼႆႉပဵၼ်သင်လႄႈ ၸုမ်းသိုၵ်းၶူဝ်းၶဵဝ်သမ်ႉၸင်း ၵူၼ်းဢွၵ်ႇၶၢဝ်ႇ လၢတ်ႈၶၢဝ်ႇ လၢႆႉသူတ်ႉ ၼိူဝ်ဢွၼ်ႊလၢႆႊၸိူင်ႉၼႆၼႆႉ ၶႃႈၵေႃႈဢမ်ႇပွင်ႇၸႂ်။ ၵွပ်ႈပိူဝ်ႈသင် ဢမ်ႇယွမ်းႁပ်ႉလႆႈလွင်ႈတႄႉ ဢမ်ႇပေႉၸႂ်ၵွပ်ႈဢၼ်တီႈၶဝ်ႁဵတ်း။ ၵွပ်ႈပိူဝ်ႈဝႃႈ ပဵၼ်ပႃယဵၼ်ယူႇတႄႉတႄႉ သမ်ႉၶႂ်ႈမီးၵဵတ်းမိူၼ်ငူးႁဝ်ႇ ငူးၸူင်ဢၢင် ၸႃႉၵႂႃႇၸိူဝ်းၼၼ်ႉ မၼ်းဢမ်ႇမီးၵွင်ႉမီးႁႅၼ်လႄႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်တီႈဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ပိူင်ပဵၼ်ၸုမ်းသိုၵ်းၶူဝ်းၶဵဝ် ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးဝၢင်းၵွင်ႈၵေႃႈ ၵူၼ်းလူင်ၽူႈဢွၼ်ႁူဝ်ငိူဝ်ႈၶဝ်သမ်ႉ လီဢၢႆၵူၼ်းတင်းလၢႆ။ မိူၼ်ၸိူင်ႉၼင်ႇ ၶိင်းသိူဝ်ထႅၼ်ႈၵေႃႈ ႁဵတ်းၵၢၼ်ပၼ်မၢၼ်ႈ၊ မိူၼ်ၸိူင်ႉၼင်ႇ ၽူင်းႁၢၼ် သရေႃးမေႃႇတေႃႇလႄႈ ၸဝ်ႈသိုၵ်းလူင်ၸၢႆးသူႉႁဝ်းၶႃႈၼၼ်ႉ ၸဝ်ႈသိုၵ်းလူင်ၸၢႆးသူႉႁဝ်းၶႃႈၼၼ်ႉသမ်ႉ ႁဵတ်းမိုဝ်းသၢႆႉမိုဝ်းၶႂႃၶွင်ၸဝ်ႈၸေႃးမိူင်းသေ တေႁဵတ်းၸိူင်ႉႁိုဝ်ဢဝ်မိူင်းတႆးၵွၼ်းၶေႃ၊ တေႁဵတ်းၸိူင်ႉႁိုဝ်ဢဝ်ၵူၼ်းမိူင်းတႆးပူၼ်ႉလွတ်ႈဢွၵ်ႇတႂ်ႈၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းဝႃႉၶဝ်လႃႇ။ ပေႃးဝႃႈၼႆၸိုင် ၶဝ်ၽိတ်းၸႂ်ၼႃႇၶႃႈ။ ၶဝ်ၽိတ်းၸႂ်ၼႃႇၶႃႈ။ ၶဝ်ဝႃႈ ပေႃးႁူႉၸၵ်းပီႈၼွင်ႉၸိူဝ်ႉၶိူဝ်းၶဝ်သေဢမ်ႇဝႃႈ တေလႆႈႁဵတ်းၸိူင်ႉၼၼ် တေလႆႈႁဵတ်းၸိူင်ႉၼႆ ယူႇတႃႇသေႇၼၼ်ႉ ပွင်ႇဝႃႈ ၵူၼ်းလူင် ဢၼ်ၶၢႆၵိၼ်ဝၢၼ်ႈ ဢၼ်ၶၢႆၵိၼ်မိူင်း ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈၵူၼ်းမိူင်း ပဵၼ်ၸုမ်းသိုၵ်း SSPP ၶူဝ်းၶဵဝ်တင်းပိုၵ်းယဝ်ႉၶႃႈ။ ၵူၼ်းဢွၵ်ႇၶၢဝ်ႇႁဝ်းၶႃႈ ၵူႈၵေႃႉၵေႃႉ ဢၼ်ၵဝ်ၶႃႈလႆႈၸွမ်းတူၺ်းလႄႈႁၼ် ၼင်ႇပိူင်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ သူၸဝ်ႈလၢတ်ႈတိၵ်းတိၵ်းၶႃႈ၊ ယႃႇပေၵူဝ်ၸုမ်းၶဝ်လႃးလႃး။ ၵွပ်ႈပိူဝ်ႈဝႃႈ ၸုမ်းၶဝ်ၼႆႉ ၸႂ်ႉဢႃႇၼႃႇမိူၵ်ႈ ႁဵတ်းတေႃႇၵူၼ်းမိူင်းသေဢမ်ႇၵႃး လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈမႃးယူႇတႃႇသေႇ။ ပိူင်ပဵၼ်ဢၼ်တီႈႁဝ်းၶႃႈဢမ်ႇၵျိူၵ်ႈဢမ်ႇၼႃႇလူဝ်ႇ ၼႂ်းမုၵ်ႉၸုမ်းၶဝ်ၼၼ်ႉ ၶဝ်ၶႅၼ်းႁဵတ်းသႂ်ႇ ၶဝ်ၶႅၼ်းတဵၵ်းသႂ်ႇ ႁဵတ်းၼႆယူႇတိၵ်းတိၵ်း။ မိူၼ်ၸိူင်ႉၼင်ႇ ပၢင်တိုၵ်းဢၼ်တီႈလႆႈလၢတ်ႈဝႃႈ တီႈၼမ်ႉၶမ်း သိုၵ်းမၢၼ်ႈလႄႈ သိုၵ်းၶူဝ်းၶဵဝ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼၼ်ႉ မၼ်းပဵၼ်ၵၢၼ် မၼ်းပဵၼ်ၵၢၼ်ဢဝ်ႁူမ်ႇလူမ်ႈ ၸုမ်းၵျႃးၽႅၼ်ႉႁေ တႃႇတေယၢႆႉၸုမ်းၵျႃးၽႅၼ်ႉၵႂႃႇထႅင်ႈၼၼ်ႉၼႆ ပဵၼ်ၸိူင်ႉၼၼ်ၵူၺ်းၶႃႈ။ ယုမ်ႇယမ် ႁူဝ်ပၢၵ်ႇတဵမ်လႆႈဢေႃႈၼႆ ဢၼ်ၼႆႉၶႃႈၼႃႇ။ ပဵၼ်ၸိူင်ႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။